ၶမ်ႈႁူၺ်ႈယဝ်ႉၶမ်ႈလွႆ ၶမ်ႈလွႆယဝ်ႉၶမ်ႈၵုင်းၵႂႃႇၶႃႈ။ သမ်ႉပေႃးတၼ်းၵႆတႄႉၵႆဝႃႈၼႆၵေႃႈ ၼၢင်းသႅင်လိူၼ် တၼ်းႁူႉထိုင်သေ မိူဝ်ႈၽွင်းယၢမ်းၼင်ႇၼၼ် မိူဝ်ႈၼၢင်းသႅင်လိူၼ် ပိၵ်ႉဢွၵ်ႇၵႂႃႇၸွမ်းႁႃၶႆႈၸၢႆးပွမ်မၼ်းယူႇၼၼ်ႉ ၸင်ႇမီးၸဝ်ႈၸၢႆးမိူင်းလွႆၽႃၶမ်း ဢုပ်ႇဢဝ်ၽုင်သိုၵ်းမၼ်းၸဝ်ႈသေယဝ်ႉ လဵပ်ႈၸွမ်းၶႅပ်ႇၼမ်ႉလႅၼ်လိၼ်သေ မၼ်းၸင်ႇမႃးငိၼ်းမႅၼ်ႈသဵင်လုၵ်ႈဢွၼ်ႇႁႆႈၼႆလႄႈ မၼ်းၸင်ႇလႆႈလၢတ်ႈတီႈၸုမ်းသိုၵ်းမၼ်းၼၼ်ႉဝႃႈ ထွမ်ႇလူး ႁူဝ်ႁၢၼ်ၶဝ်ၸိူဝ်းၼႆႉ သဵင်ႁႆႈလုၵ်ႈဢွၼ်ႇၽႂ်မႃးႁႆႈၼႂ်းထိူၼ်ႇလူင်ၼႆႉ ဝႃႈၼင်ႇၼႆယဝ်ႉ။ ၵမ်းၼၼ်ႉ ၸုမ်းသိုၵ်းႁၢၼ်မၼ်း ႁူဝ်သိုၵ်းႁူဝ်ႁၢၼ်မၼ်းၼၼ်ႉၵေႃႈ ၸင်ႇလႆႈဢွၼ်ၵႂႃႇသွၵ်ႈႁႃတူၺ်းသေယဝ်ႉၵေႃႈ ၶဝ်ၸင်ႇၵႂႃႇႁၼ်မႅၼ်ႈလုၵ်ႈဢွၼ်ႇ ဢၼ်ႁွင်ႉႁႆႈယူႇၼႂ်းထိူၼ်ႇၼၼ်ႉသေလႄႈ ၶဝ်ၵေႃႈၸင်ႇလႆႈၶိုၼ်းလၢတ်ႈၼႄ ၸဝ်ႈၶမ်းၶဝ်ဝႃႈ ၼေႃႈ တီႈၶႃႈ ၸဝ်ႈၶႃႈ ပဵၼ်လုၵ်ႈဢွၼ်ႇၵူၼ်းၶႃႈဢေႃႈ၊ ပေႃႈမႄႈၶဝ်ၵေႃႈ ဢမ်ႇလႆႈႁၼ်မႅၼ်ႈၶႃႈ ဝႃႈၼင်ႇၼႆသေယဝ်ႉၵေႃႈ ယၢမ်းၼင်ႇၼၼ် ၸဝ်ႈႁေႃၶမ်းၶဝ်ၼၼ်ႉၵေႃႈ ၸင်ႇလႆႈမႃးဢုမ်ႈဢဝ်လုၵ်ႈဢွၼ်ႇၼၼ်ႉသေယဝ်ႉၵေႃႈ ၸင်ႇလႆႈလၢတ်ႈတီႈသိုၵ်းႁၢၼ်ၶဝ်ၼၼ်ႉဝႃႈ ပေႃးပဵၼ်ၼၼ် ဢဝ်မႃးလႄႈ ႁဝ်းၵဵပ်းၵႂႃႇလဵင်ႉ ဝႃႈၼင်ႇၼႆယူႇယဝ်ႉ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ၸိူဝ်းဢၼ်လႆႈထွမ်ႇလႆႈငိၼ်းၵႂႃႇၼႆႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၼႆႉတႄႉပဵၼ်တွၼ်ႈသွင်ၶႃႈၼေႃႈ၊ မၼ်းတေမီးဢၼ်သိုပ်ႇမၼ်းထႅင်ႈတွၼ်ႈသၢမ်ယူႇၼႆၶႃႈလႄႈ ပီႈၼွင်ႉၶဝ်ၶႃႈ ယႃႇလိုမ်းပၼ်ၼႅင်ႈပၼ်ႁႅင်း ၸွႆႈလၢႆႉ ၸွႆႈသျႄး ၸွႆႈသပ်ႉသၶရၢႆႉပၼ် ၶွင်ႉယူႇထုပ်ႉၶဝ်ၼႆႉသေၵမ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶဝ်ၶႃႈ တေလႆႈတူၺ်းၵႂႃႇ ၶဝ်ႈၶဝ်ႈတၢမ်းတၢမ်း ဢမ်ႇၶၢတ်ႇဢမ်ႇဝၢႆးၼႆၵေႃႈ ပီႈၼွင်ႉၶဝ်ၶႃႈ ၸွႆႈၼဵၵ်းပၼ် ႁိင်ႇၼၼ်ႉ သင်မၼ်းဢွၵ်ႇမႃးၼႆၵေႃႈ တဵၵ်းပၼ်တူဝ်ဝႃႈ ဢေႃႈ ဢၼ်ဝႃႈၼၼ်ႉ တၢင်းၼိူဝ်ၼၼ်ႉသေၵမ်းတီႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ်ၶႃႈ ၵူႈၵေႃႉၵူႈၵူၼ်း ဢၼ်ၶဝ်ႈၸွႆႈပၼ်ႁႅင်းၶႃႈ ၸွႆႈသပ်ႉသၶရၢႆႉပၼ်ၶွင်ႉၶႃႈ ၸွႆႈပိုၼ်ၽႄႈပၼ်ၶွင်ႉၶႃႈၼႆႉ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ လိုၼ်းသုတ်းတႄႉ ယွၼ်းသူးပၼ်ႁႂ်ႈပီႈၼွင်ႉၶဝ်ၶႃႈ ယူႇလီမီးငိုၼ်း ၵိုၵ်းပိုၼ်းႁၢင်ႈလီ ၵႂႃႇၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈဢေႃႈ။ ဢေႃႈၶႃႈ ၸူမ်းပႆႇၽႃႇယၢၼ်ၵၼ်မိူဝ်းၵႂႃႇၼႆႉၶႃႈၼေႃႈ။ ၶႃႈတေယွၼ်းလၢတ်ႈၼႄပီႈၼွင်ႉၶဝ်ဢိတ်းၼိုင်ႈၶႃႈ။ သင်ၸိူဝ်ႉဢၼ်တေသိုပ်ႇမႃးတွၼ်ႈသၢမ်ၼႆႉၼႆ ပီႈၼွင်ႉၶဝ်ၶႃႈ မၼ်းပဵၼ်တွၼ်ႈဢၼ်ၶေႃးၶူမ်မွင်ၸႂ်ဝႆႉၼႆၶႃႈလႄႈ ပေႃးဝႃႈပီႈၼွင်ႉၶဝ်ၶႃႈ ပဵၼ်ၵူၼ်းၼမ်ႉတႃတိုၼ်ႈၼႆၵေႃႈ ယႃႇလိုမ်းဢဝ်ၽႃႈၸဵတ်ႉ တႃႇၸဵတ်ႉၼမ်ႉတႃဝႆႉၶႃႈၼေႃႈ။ ယွၼ်ႉပိူဝ်ႈမၼ်းပဵၼ်ဢၼ်လီမွင်ၸႂ်ၶေႃးၶူမ်တႄႉတႄႉဝႃႈၼႆၶႃႈလႄႈ ပီႈၼွင်ႉၶဝ် ပေႃးပၼ်ဢဵၼ်ပၼ်ႁႅင်းတွၼ်ႈသၢမ်ၼႆႉသေၵေႃႈ ပေႃးဝႃႈမီးၵူၼ်းၼမ်ႉတႃတိုၼ်ႈ ဢၼ်ႁႆႈငၢႆႈၼၼ်ႉၶႃႈၼႃႇၼေႃႈ။ ၶႅၼ်းတေႃႈဢဝ်ၽႃႈၸဵတ်ႉဝႆႉသေၵမ်းၶႃႈၼေႃႈ။ ၽႃႈၸဵတ်ႉတႃၼမ်ႉတႃၶႃႈၼႃႇ။ မႂ်ႇသုင်တင်းသဵင်ႈၶႃႈ။